မႂ်ႇသုင်ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 5 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 9 မူင်း 8 ၼႃးထီးၶႃႈ။ မႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ဢွၼ်ဢဝ်ပီႈၼွင်ႉတႆးႁဝ်းၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လူင်းၸွႆႈထႅမ် ၵူတ်ႇထတ်းပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း တီႈၼႂ်းမိူင်းသၼ်လွႆၸိုင်ႈတႆးၶႃႈ ပွတ်းၸၢၼ်း လႄႈ ပွတ်းႁွင်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ တပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းယၢင်းလႅင် KNPP ၼႆႉၼေႃႈ ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ႁူဝ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တင်းသဵင်ႈၼႂ်းၵမ်ႇၽႃႇထူဝ်ႈလူၵ်ႈ ဝၼ်းမိူဝ်ႈၼႆႉၼႆႉၼေႃႈ မီးယူႇ 4,815,707 ၵေႃႉၶႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇယဝ်ႉ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ 316,860 ၵေႃႉၶႃႈ။ မိူင်းထီႉၼိုင်ႈ ပဵၼ်ဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 1,527,664 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 90,976 ၵေႃႉၼႆႉၼေႃႈ။ မိူင်းထီႉသွင် ပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 290,678 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 2,722 ၵေႃႉၶႃႈ။ မိူင်းထီႉသၢမ် ပဵၼ်ဝႆႉမိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 277,719 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,850 ၵေႃႉၼႆႉၼေႃႈ။ မိူင်းထီႉသီႇ ပဵၼ်ဝႆႉမိူင်း UK ၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 243,695 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 34,636 ၵေႃႉ။ မိူင်းထီႉႁႃႈ ပဵၼ်ဝႆႉမိူင်းပရႃႇသိလ်းၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 241,080 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 16,122 ၵေႃႉၶႃႈ။ မိူင်းဢီႇတလီႇၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ တူၵ်းလူင်းမႃး ယူႇပႅတ်ႈထီႉႁူၵ်း ပူၼ်ႉထီႉႁႃႈၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 225,435 ၵေႃႉ မီးၵူၼ်းလႆႈလူႉတၢႆ 31,908 ၵေႃႉၶႃႈ။ မိူင်းထီႉၼိုင်ႈ မိူင်းဢမေႇရိၵၢၼ်ႇ၊ မိူင်းထီႉသွင် မိူင်းရတ်ႉသျႃးၼႆႉၼေႃႈ၊ မိူင်းထီႉသၢမ် မိူင်းသပဵၼ်ႇၼႆႉၼေႃႈ၊ မိူင်းထီႉသီႇ UK ၼႆႉၼေႃႈ ႁိုဝ်ဝႃႈ ယူႇၶရဵၼ်းၼႆႉၼေႃႈ၊ မိူင်းထီႉႁႃႈ မိူင်းပရႃႇသိလ်းၼႆႉၼေႃႈ၊ မိူင်းထီႉႁူၵ်း မိူင်းဢီႇတလီႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈတေလႆႈႁၼ် လွင်ႈလႅၵ်ႈလၢႆႈၼႆႉၼေႃႈ။ ၵူႈဝၼ်းၼႆႉ မိူင်းသပဵၼ်ႇ တေယူႇဝႆႉထီႉသွင်ၼႆႉၼေႃႈ။ ဝၼ်းမိူဝ်ႈၼႆႉ မိူင်းသပဵၼ်ႇ တူၵ်းမႃးယူႇဝႆႉထီႉသၢမ်ၶႃႈ။ ထီႉသီႇၵေႃႈ ပဵၼ်မိူင်း UK မိူၼ်ၵဝ်ႇၼႆႉၼေႃႈ။ ထီႉႁႃႈၵေႃႈ လႅၵ်ႈလၢႆႈမိူၼ်ၵၼ်ၶႃႈ ပဵၼ်ဝႆႉမိူင်းပရႃႇသိလ်းၼႆႉၼေႃႈ။ ဢီႇတလီႇ တူၵ်းမႃးယူႇတီႈထီႉႁူၵ်းၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေႁၼ်ဝႃႈ မိူင်း ဢမ်ႇဝႃႈတေပဵၼ်မိူင်းရတ်ႉသျႃး ဢမ်ႇဝႃႈတေပဵၼ်မိူင်းပရႃႇသိလ်းၼႆႉၼေႃႈ ၸိူဝ်းၼႆႉၶႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ မိူင်းဢမေႇရိၵၢၼ်ႇၼႆႉၼေႃႈ မိူင်းသပဵၼ်ႇ လႄႈ မိူင်း UK ၼႆႉၼေႃႈ ဢၼ်ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ႁဝ်းၶႃႈ တေလႆႈႁၼ်ဝႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ၼႆႉၵေႃႈ ၽိူမ်ႉမႃးယူႇၵူႈဝၼ်းၼႆႉၼေႃႈ ဢမ်ႇပႆႇႁၢႆလႄႈ ဢမ်ႇပႆႇၵႂႃႇတၢင်းလႂ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းမိူင်းႁူမ်ႈတုမ်ၼႆႉၼေႃႈ လႄႈ မိူင်း ၸိုင်ႈထႆးၼႆႉၼေႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း မိူင်းႁူမ်ႈတုမ်ဢွၼ်တၢင်းၼႆႉၶႃႈၼေႃႈ။ မိူင်းႁူမ်ႈတုမ်မၼ်း မိူဝ်ႈၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 187 ၵေႃႉ၊ ႁၢႆလီၶိုၼ်းယဝ်ႉ 97 ၵေႃႉ၊ လႆႈလူႉတၢႆၵႂႃႇ ႁူၵ်းၵေႃႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ။ မိူင်းၸိုင်ႈထႆးၵေႃႈ မီးၵူၼ်းတိတ်းၶူဝ်ႇဝိတ်ႉ 2019 တင်းမူတ်းယူႇတီႈ 3031 ၵေႃႉ၊ ႁၢႆလီၶိုၼ်းယဝ်ႉ 2857 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 56 ၵေႃႉၼႆႉၶႃႈၼေႃႈ။ ဢေႃႈၶႃႈ မိူင်းႁူမ်ႈတုမ်မိူင်းမၢၼ်ႈ တၢႆႁူၵ်းၵေႃႉ၊ မိူင်းထႆးတၢႆ 56 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶူဝ်ႇဝိတ်ႉ 2019 ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၶႃႈၼေႃႈ။ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၸွႆႈထႅမ်လႄႈ ၵူတ်ႇထတ်းပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 5 2020 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢႆၵမ် ဝူင်းသႅင်ၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼေႃႈ ဢၼ်ပၵ်းသဝ်းဝႆႉတီႈၼႂ်းၸႄႈဝဵင်းလၢင်းၶိူဝ်း မွၵ်ႇမႆႇ ၵေးသီး ၼွင်ၶဵဝ်ၼၼ်ႉၼေႃႈ ၸွႆႈႁဵတ်းၵၢၼ် ပေႃႈမႄႈၵူၼ်းမိူင်းၼႆႉၼေႃႈ တီႈၼႂ်းသူၼ်ႁႆႈလႄႈ ထႅင်ႈၽၢႆႇၼိုင်ႈၵေႃႈ ၵူတ်ႇထတ်းပၼ် တူၺ်းထိုင်ပၼ်ၼႆႉ လုမ်းလႃးပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇတင်း ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆယဝ်ႉ။ မိူဝ်ႈဝႃးဝၼ်းထီႉ 17 လိူၼ်ထူၼ်ႈ 5 2020 လိူၼ် 6 လွင်ႈ 11 ၶမ်ႈ ပီတႆး 2114 ၼႆႉ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းဝႆႉတီႈၼႂ်းၸႄႈဝဵင်းၵေးသီး ၸွႆႈပေႃႈမႄႈၵူၼ်းမိူင်းၼႆႉၼေႃႈ ထႆသူၼ် တႃႇၽုၵ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ်တီႈၼိုင်ႈ။ ထႅင်ႈၽၢႆႇၼိုင်ႈသမ်ႉ ၸဝ်ႈသူၼ်ဢမ်ႇမီးၸၢၵ်ႈထႆလႄႈ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး ဢဝ်သဵမ်ပဵၵ်ႉသူၼ် ၸွၼ်ႉသူၼ် ၸွႆႈပေႃႈမႄႈၵူၼ်းမိူင်း မိူၼ်ၵၼ်ၼႃႇ။ ၼႂ်းၽွင်းယၢမ်းပဵၵ်ႉသူၼ် ၸွၼ်ႉသူၼ်ၼၼ်ႉၵူၺ်းၼင်ႇၵဝ်ႇ ၵေႃႉသိုၵ်းလႄႈ ၸဝ်ႈသူၼ် ႁွင်ႉၵႂၢမ်းပၢၼ်ၵဝ်ႇ မူၼ်ႈၸႂ်ၵၼ်ၵႂႃႇ ၼင်ႇမူၼ်ႈမူၼ်ႈသိူဝ်းသိူဝ်း တီႈၼႂ်းသူၼ်ႁႆႈတီႈၼိုင်ႈယူႇယဝ်ႉၼႆႉၼေႃႈ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၵူတ်ႇထတ်းပၼ်ပၢႆးယူႇလီ ဢိၵ်ႇတင်းပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်းၼႆႉၼေႃႈ 208 ၵေႃႉၼႆယဝ်ႉ။ ၼႂ်းၸႄႈဝဵင်းၼွင်ၶဵဝ်ၵေႃႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း 109 ၵေႃႉလႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈၶူဝ်ႇဝိတ်ႉ 2019 ၼႆယဝ်ႉ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 2020 လိူၼ် 6 မႂ်ႇ 10 ၶမ်ႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢဝ်ၵွင်ႈဝႆႈလင်သေ ယိပ်းၸၢၵ်ႈထႆသူၼ်ပၼ် ပေႃႈမႄႈၵူၼ်းမိူင်း တႃႇၽုၵ်ႇၶဝ်ႈၵၢပ်ႇတီႈၼိုင်ႈ ၼႂ်းဢိူင်ႇႁူဝ်လွႆ ၸႄႈဝဵင်းမွၵ်ႇမႆႇ။ ထႅင်ႈၽၢႆႇၼိုင်ႈၵေႃႈ မေႃယႃၽၢႆႇပၢႆးယူႇလီ RCSS ၼႆႉၼေႃႈ ၵူတ်ႇထတ်းထိုင်ပၼ်ပၢႆးယူႇလီ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼွင်ၶဵဝ် တႃႇ 74 ၵေႃႉ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ပီႈၼွင်ႉႁႅင်းၵၢၼ်ယၢၼ်မိူင်း တႃႇ 67 ၵေႃႉ ဢၼ်မီးၼႂ်းၸႄႈဝဵင်း တွၼ်ႈၵဵင်းမႆႇ ၸိုင်ႈထႆးၼၼ်ႉ မီးလွင်ႈယၢပ်ႇၽိုတ်ႇ လွင်ႈၵိၼ်ယႅမ်ႉ ၽွင်းၶူဝ်ႇဝိတ်ႉ 2019 ၽႄႈလၢမ်းၼႆႉသေ လႆႈႁပ်ႉတၢင်းၸွႆႈထႅမ်တီႈ RCSS လႄႈ မုၵ်ႉၸုမ်းၸၢဝ်းၶိူဝ်းတႆး ၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆၼေႃႈ RCSS ၵေႃႈ ဢမ်ႇဝႃႈတေပဵၼ်လွင်ႈထႆသူၼ်ၼႆၼေႃႈ ၸွႆႈပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ်လွင်ႈၶုတ်းသူၼ်ၼႆၼေႃႈ ပၼ်ပေႃႈမႄႈၵူၼ်းမိူင်းလႄႈ ၵူတ်ႇထတ်းပၼ်ပၢႆးယူႇလီၼႆၼေႃႈ ပေႃႈမႄႈၵူၼ်းမိူင်း တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆလၢႆၸႄႈဝဵင်းၼႆၼေႃႈ ဢမ်ႇဝႃႈတေပဵၼ်ၸႄႈဝဵင်းၼွင်ၶဵဝ် လၢင်းၶိူဝ်း မွၵ်ႇမႆႇ လႄႈ ၵေးသီးၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၼႆၼေႃႈ တပ်ႉသိုၵ်းၸိုင်ႈတႆး တပ်ႉသိုၵ်းပေႃႈမႄႈၵူၼ်းမိူင်းၼႆၼေႃႈ ၵေႃႈလူလႄတူၺ်းထိုင်ပၼ်ပေႃႈမႄႈၵူၼ်းမိူင်းၶႃႈ ဢမ်ႇဝႃႈတေပဵၼ်ပၢႆးယူႇလီ ဢမ်ႇဝႃႈၸွႆႈထႅမ်လွင်ႈႁဵတ်းသူၼ်ႁဵတ်းၼႃး ပႃးၸဵမ်ၸိူဝ်းၼႆႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇ ပေႃႈမႄႈပီႈၼွင်ႉ ၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈတီႈၵူႈတၢင်းၼႆၼေႃႈ တီႈယူႇၼႂ်းမိူင်းၸိုင်ႈတႆးၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းလႅင် KNPP ၼႆႉၼေႃႈ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင်ၼႆႉၼေႃႈ KNPP လႄႈ သိုၵ်းမၢၼ်ႈ ၶလယ 530 ပဵၼ်ပၢင်တိုၵ်းၵၼ်ထႅင်ႈ ႁိမ်းဝၢၼ်ႈတေႃးလႄႇၶူဝ်ႇၼႆႉၼေႃႈ ဢၼ်မီးၽၢႆႇႁွင်ႇ ဝဵင်းသႃးတေႃးၼႆႉၼေႃႈ မိူင်းယၢင်းလႅင်ၼႆႉယဝ်ႉ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 2020 လိူၼ် 6 လွင်ႈ 10 ၶမ်ႈ ပီတႆး 2114 ၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်း 30 မိၼိတ်ႉၼၼ်ႉၼႃႇ မိူဝ်ႈၽွင်းသၢႆသိုၵ်း တပ်ႉသိုၵ်းယၢင်းလႅင် KNPP ပုတ်းတပ်ႉၵၼ်ၼႃႇ လတ်းၽၢၼ်ႇသဵၼ်ႈတၢင်းလူင် ၵႂႃႇႁိမ်းဝၢၼ်ႈတေႃးလႄႇၶူဝ်ႇၼၼ်ႉၼႃႇ ၵႂႃႇႁူပ်ႉၺႃးသၢႆသိုၵ်းမၢၼ်ႈလႄႈ သွင်ၽၢႆႇလႆႈ ပိုတ်းယိုဝ်းၵၼ်ၵႂႃႇၵမ်းၼိုင်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၼႆႉသေ ဢူးပူဝ်းလႄႇၼႆႉၼေႃႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် KNPP လၢတ်ႈတီႈသိုဝ်ႇၶၢဝ်ႇဝႃႈ လႆႈပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈတေႃးလႄႇၶူဝ်ႇ ဝၼ်းပဵၼ်ပၢင်တိုၵ်းၵၼ်ၼၼ်ႉၵူၺ်း ၽၢႆႇတပ်ႉသိုၵ်း KNPP လႄႈ မျၢတ်ႈ ၸူႇၽူႈၵွၼ်းတပ်ႉသိုၵ်းမၢၼ်ႈ ၶလယ 530 ႁူပ်ႉထူပ်းၵၼ်သေ ဢုပ်ႇဢူဝ်းၵၼ်ၵႂႃႇၵမ်းလဵဝ်ဝႃႈ တပ်ႉသိုၵ်းတင်းသွင်ၽၢႆႇ ထုၵ်ႇလီမီးလွင်ႈပွင်ႇလႅင်းၵၼ်။ ၽၢႆႇသိုၵ်းမၢၼ်ႈၵေႃႈ ၸီႉသင်ႇႁႂ်ႈၽၢႆႇတႂ်ႈ ႁႂ်ႈၾၢင်ႉလွင်ႈၵႂႃႇမႃးဝႆႉယဝ်ႉ ဝႃႈၼႆ။ ၸွမ်းၼင်ႇၽူႈမီးပုၼ်ႈၽွၼ်း ၼႂ်းၸုမ်း KNPP ၼၼ်ႉၼႃႇ ၽၢႆႇ KNPP ပဵၼ်ၵူၼ်းၵေႃႉပိုတ်းယိုဝ်းဢွၼ်တၢင်း ၼင်ႇႁိုဝ်တပ်ႉသိုၵ်းမၢၼ်ႈ ပေႃးတေဢမ်ႇၶိုၼ်ႈၼႃႈသိုပ်ႇၵႂႃႇလႆႈ ၽၢႆႇတပ်ႉ KNPP ယူႇသဝ်းၼၼ်ႉလႄႈ ၸင်ႇလႆႈပိုတ်းယိုဝ်းၼႆယဝ်ႉ။ တႄႇၸဵမ်မိူဝ်ႈပီ 2019 ပူၼ်ႉမႃးၼၼ်ႉၼႃႇ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈ ဢမ်ႇမီးလွင်ႈပွင်ႇလႅင်းသင်သေ ပူၼ်ႉပႅၼ်ၶဝ်ႈၵႂႃႇတူင်ႉၼိုင် ၼႂ်းၼႃႈတီႈ KNPP လႄႈ ၽၢႆႇတၢင်း KNPP ယၢမ်ႈယိုဝ်းလွၵ်ႇသိုၵ်းမၢၼ်ႈမႃးယဝ်ႉ ပွၵ်ႈၼိုင်ႈၼႆယဝ်ႉ။ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP ၼႆႉ ၽူႈဢွၼ်ႁူဝ်ပဵၼ် ၶုၼ်ဢေႇပေႇတုၺ်ႇၼႆႉၼေႃႈ။ ဢေႃႈၶႃႈ ၼၼ်ႉၵေႃႈ ၸိုဝ်ႈဢၢၼ်ႇယၢပ်ႇၼိုင်ႈၼႆႉၼေႃႈ။ ပဵၼ်ၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ဢၼ်တိုၵ်ႉဢုပ်ႇဢူဝ်းၵၼ်လူင်း ၵၼ်တင်းလူင်ပွင်ၸိုင်ႈ NLD ပၢၼ်ယၢမ်းလဵဝ် တႃႇတေလူင်းလၢႆးမိုဝ်း လိၵ်ႈၶေႃႈမၢႆ ၵိုတ်းယိုဝ်း လွင်ႈၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ NCA လႆႈၼၼ်ႉ ဝႃႈၼႆၼႆႉၼေႃႈ။ ၼႆႉၵေႃႈ တပ်ႉသိုၵ်းယၢင်းလႅင်ၼႆႉၼေႃႈ KNPP ၼႆႉၼေႃႈ ၵေႃႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ ၸူဝ်ႈၵႅပ်ႉၵမ်းၼိုင်ႈၼႆႉၼေႃႈ တီႈမိူင်းယၢင်းလႅင်ၼႆႉၼေႃႈ။ လူၺ်ႈသိုၵ်းမၢၼ်ႈၵႂႃႇမႃး ဢမ်ႇလႆႈပွင်ႇလႅင်းၼႆႉၼေႃႈ။ ဢေႃႈၶႃႈ ၼႂ်းလိၵ်ႈၶေႃႈမၢႆၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်း NCA မီးဝႆႉဝႃႈ သင်ဝႃႈလတ်းၽၢၼ်ႇၵႂႃႇၼႂ်းၼႃႈလိၼ်ၵၼ်ၼႆႉၼေႃႈ တေဢမ်ႇလႆႈပႃးၶိူင်ႈၵွင်ႈၵၢင်ႇလႄႈ တေလႆႈပွင်ႇလႅင်းထိုင်ၼႆႉၼေႃႈ ၽူႈတီႈၵုမ်းၵမ်ၼႂ်းၼႃႈလိၼ်ဝႆႉၼၼ်ႉၼႆႉၼေႃႈ။ ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆး RCSS ၵေႃႈလီၼႆႉၼေႃႈ၊ ဢမ်ႇဝႃႈတေပဵၼ်တပ်ႉသိုၵ်းယၢင်း KNPP ၵေႃႈလီ၊ ဢမ်ႇဝႃႈတေပဵၼ်တပ်ႉသိုၵ်းယၢင်းၽိူၵ်ႇ KNU ၵေႃႈလီၼႆႉၼေႃႈ၊ ဢမ်ႇဝႃႈပဵၼ်ၸုမ်းလႂ်သေဢမ်ႇဝႃႈၼႆႉၼေႃႈ၊ သင်ဝႃႈသိုၵ်းမၢၼ်ႈလတ်းၽၢၼ်ႇၼႃႈလိၼ်ၼႆၵေႃႈ တေလႆႈပွင်ႇလႅင်း လႄႈ ပွင်ႇၶၢဝ်ႇထိုင်ၼႆႉၼေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ် ဢမ်ႇပွင်ႇလႅင်းလႄႈ ဢမ်ႇပွင်ႇၶၢဝ်ႇၼႆႉၼေႃႈ၊ ၶဝ်ႈၵႂႃႇတီႈၼႂ်းၼႃႈလိၼ် တပ်ႉသိုၵ်းယၢင်းလႅင်ၼႆႉၼေႃႈ KNPP ၵုမ်းၵမ်ဝႆႉလႄႈ ၸင်ႇလႆႈပိုတ်းယိုဝ်းၵၼ် ၸူဝ်ႈၵႅပ်ႉၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ပၢင်တိုၵ်းသိုၵ်းသိူဝ်ၼႆႉၼေႃႈ ၼႂ်းမိူင်းၸၼ်လႆႈၸိုင်ႈတႆးၶႃႈ တိုၵ်ႉမီးဝႆႉယူႇ ၵူႈမိုဝ်ႉၵူႈဝၼ်း ၵူႈၶိင်ႇၵူႈယၢမ်းၼႆႉၼေႃႈ ဢမ်ႇပႆႇလူတ်းယွမ်းလူင်းလႄႈ ဢမ်ႇပႆႇယဵၼ်လႆႈၼႆႉၼေႃႈ။ ပၢင်တိုၵ်းၼႂ်းမိူင်းၸၼ်လႆႈၸိုင်ႈတႆးၶႃႈၼႆႉၼေႃႈ ၽွင်းယၢမ်းမိူဝ်ႈၵွၼ်ႇ ပဵၼ်ဝႆႉၸိူင်ႉႁိုဝ်ၼႆၵေႃႈ ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼႆႉၼေႃႈ။ လွင်ႈပၢင်တိုၵ်းသိုၵ်းသိူဝ်ၼႆႉၵေႃႈ တေဝႃႈပဵၼ်လွင်ႈယႂ်ႇတႄႉတႄႉၶႃႈ။ တုမ်ႉတိူဝ်ႉလွင်ႈ တႃႇတေႁဵတ်းၵၢၼ်ႁႃလဵင်ႉတွင်ႉၼႆႉၼေႃႈ ပီႈၼွင်ႉၸၢဝ်းၵဝ်ႇမိူင်းၸၼ်လႆႈၸိုင်ႈတႆးၶႃႈၼႆႉၼေႃႈ ဝႃႈတေပဵၼ်ၽွင်းႁဵတ်းသူၼ်ႁဵတ်းၼႃး ၸိူင်ႉၼႆၵေႃႈလီၶႃႈ။ ပၢင်တိုၵ်းၼႆႉၵေႃႈ ဢမ်ႇမီးၶိင်ႇဢမ်ႇမီးယၢမ်းၼႆႉၼေႃႈ ပဵၼ်လႆႈၵူႈမိုဝ်ႉၵူႈဝၼ်း ၵူႈၶိင်ႇၵူႈယၢမ်း ဢေႃႈၶႃႈ။ ဢၼ်ၼႆႉၵေႃႈ လွင်ႈပၢင်တိုၵ်းၼႆႉၼႆႉၼေႃႈ တိုၵ်ႉသမ်ႉဝႃႈ လုမ်းၽွင်းတၢင်ၼွၵ်ႈမိူင်းၼႆႉၼေႃႈ ၵူႈမိူင်းမိူင်း တီႈယူႇဝႆႉၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တိုၵ်းသူၼ်း ႁႂ်ႈသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၵိုတ်းလိုဝ်ႈလွင်ႈပၢင်တိုၵ်းဝႆႉၵွၼ်ႇၼႆႉၼေႃႈ။ ၽွင်းယၢမ်း ၸိူဝ်ႉမႅင်းၶူဝ်ႇဝိတ်ႉ 2019 တိုၵ်ႉၽႄႈလၢမ်းဝႆႉယူႇယၢမ်းလဵဝ်ၼႆႉၼေႃႈ ၵူၺ်းၵႃႈ ပၢင်တိုၵ်းၵေႃႈ ဢမ်ႇပႆႇယဵၼ်လႄႈ ဢမ်ႇပႆႇလူတ်းယွမ်းလူင်းလႆႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈ သုၵ်ႉယုင်ႈၼႆႉၼေႃႈ ဢူၼ်ၵဝ်း တီႈၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းတိတ်းတၢမ်းလႄႈ ၵူတ်းလၢႆႉ ၵူတ်းသျႄးပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၵူႈၵေႃႉၵူႈၵူၼ်းၶႃႈ။ ၵေႃႈပီႈၼွင်ႉတႆးႁဝ်းၶႃႈ တီႈဢမ်ႇပႆႇလႆႈၵူတ်းတိတ်းတၢမ်းၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ ၼင်ႇႁိုဝ်ပေႃးလႆႈၶိုတ်းတၼ်းၼႆႉၼေႃႈ ၶၢဝ်ႇ ဢမ်ႇဝႃႈပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇဝႃႈတေပဵၼ် ၶၢဝ်ႇၵူႈလွင်ႈၼႆႉၼေႃႈ ၵေႃႈတေလႆႈၶိုတ်းတၼ်းၶၢဝ်ႇၼႆႉၼေႃႈ။ ဢေႃႈၶႃႈ တေဢမ်ႇလႆႈတူၵ်းလိုၼ်းၶၢဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။